မႂ်ႇသုင်ၶႃႈ။ ၵေႃႈ ၼႂ်ၼႆႉၶႃႈၼေႃႈ ၵၢင်ၼႂ်တဵမ်ၸဝ်ႉၼႆႉၶႃႈၼေႃႈ ၵေႃႈမႃးထူပ်းၺႃးၶႃႈႁဝ်းတဵမ်ၸဝ်ႉၶႃႈၼေႃႈ။ ၵေႃႈ ၶႃႈႁဝ်းၸၢႆးၼုမ်ႇၶႃႈ။ ၶႃႈႁဝ်းယိင်းၶမ်းဢိင်ႇၶႃႈ။ ၶႃႈႁဝ်းၸၢႆးမွင်ၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးႁဵတ်းထူဝ်ႇၼေႃႇမဵတ်ႉၶူဝ်ႈၼႆၶႃႈၼေႃႈ။ ၵိရိယႃႇတီႈႁဝ်းလႆႈႁၢင်ႈႁႅၼ်းဝႆႉၼၼ်ႉၵေႃႈ တေမီး ၵိူဝ် ၽွင်ပႃ မၢၵ်ႇၽိတ်ႉ ၶိင် ၽၵ်းမီႇႁေႃ ၽၵ်းမီႇလႅင် ၼမ်ႉမၼ်း ၶႃးႁွမ် ၽၵ်းၵီး သေယဝ်ႉၵေႃႈ တေမီးၽၵ်းၵပ်းၼႆၶႃႈၼေႃႈ။ မီးမၢၵ်ႇၶိူဝ်ၶွပ်ႈ တႅင် တီႈလမ်ႇလွင်ႈလိူဝ်ပိူၼ်ႈၵေႃႈ တေမီးထူဝ်ႇၼေႃႇမဵတ်ႉၼႆၶႃႈ။ တွၼ်ႈတႃႇထူဝ်ႇၼေႃႇမဵတ်ႉၶူဝ်ႈႁဝ်းမိူဝ်ႈၼႆႉၶႃႈၼေႃႈ ၵေႃႈလႆႈၵမ်ႉထႅမ်မႃးတီႈထူဝ်ႇၼေႃႇၶွင်ၸၢႆးတႆးဢွၼ်ႇၼႆၶႃႈၼေႃႈ ၵမ်ႉထႅမ်မႃးတီႈလၢႆးၵၢၼ်ၶွင်ႁဝ်းမိူဝ်ႈၼႆႉၶႃႈ။ ၶႃႈ မႃးတူၺ်းလွၵ်းလၢႆးႁဵတ်းထူဝ်ႇၼေႃႇမဵတ်ႉၶူဝ်ႈၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ။ ၶႃႈၵေႃႈတိုၵ်ႉသွႆးဢၼ်တီႈၶႃးႁွမ်ယူႇၼႆၶႃႈၼေႃႈ။ ယဝ်ႉၵေႃႈ ၵမ်းတေၵႂႃႇသွႆးမၢၵ်ႇၽိတ်ႉ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ ၶႃႈတိုၵ်ႉပွၵ်ႇတႅင်ဝႆႉယူႇၶႃႈၼေႃႈ။ တွၼ်ႈတႃႇႁဝ်းတေႁဵတ်းၽၵ်းၵပ်းထူဝ်ႇၼေႃႇမဵတ်ႉၶူဝ်ႈႁဝ်းမိူဝ်ႈၼႆႉၶႃႈ။ မိူဝ်ႈလဵဝ်ၶႃႈၵေႃႈ တိုၵ်ႉၵွၵ်းၽၵ်းမီႇၶၢဝ်ၼႆၶႃႈၼေႃႈ တွၼ်ႈတႃႇတေၶူဝ်ႈသႂ်ႇလေႃးထူဝ်ႇၼေႃႇမဵတ်ႉၶူဝ်ႈၼႆၶႃႈၼေႃႈ။ ၵမ်းၼႆႉၵေႃႈ တေမႃးသွႆးမၢၵ်ႇၽိတ်ႉၼႆၶႃႈၼေႃႈ။ ၵိရိယႃႇ မိူဝ်ႈၵႆႈႁဝ်းၵေႃႈ လႆႈၵႂႃႇသွႆးဝႆႉမူတ်းယဝ်ႉၼႆၶႃႈၼေႃႈ။ ၵမ်းႁဝ်းတေမႃးတမ်ၼႆၶႃႈ။ သႂ်ႇၶိင် မၢၵ်ႇၽိတ်ႉ ၶႃးႁွမ် ၽၵ်းမီႇႁေႃ ၽၵ်းမီႇလႅင် ယဝ်ႉၵေႃႈ ႁဝ်းတေလႆႈဢဝ်ၵႂႃႇတမ်ႁႂ်ႈပဵၼ်သဵင်ႈသဵင်ႈၶႃႈ။ ၶႃႈ ၵိရိယႃႇတီႈႁဝ်းဢဝ်ၵႂႃႇတမ်မိူဝ်ႈၵႆႈၼၼ်ႉၼႆၵေႃႈ မိူဝ်ႈလဵဝ်ၼႆႉ လႆႈဢွၼ်ႇယဝ်ႉၼႆၶႃႈၼေႃႈ။ ၵမ်းႁဝ်းတေဢဝ်ၵႂႃႇၶူဝ်ႈၶႃႈ။ ၼမ်ႉမၼ်းၶႃႈ။ ႁဝ်းၵေႃႈပႂ်ႉတူၺ်းၼမ်ႉမၼ်းၶႃႈၼေႃႈ။ ပေႃးဝႃႈၼမ်ႉမၼ်းမၼ်းမႆႈယဝ်ႉ သုၵ်းလီယဝ်ႉၼႆ ႁဝ်းၵေႃႈတေလႆႈဢဝ်ၼႆႉသႂ်ႇၶႃႈ။ မိူဝ်ႈလဵဝ်ၼႆႉ တူၺ်းယဝ်ႉၵေႃႈ တေသုၵ်းလီယဝ်ႉၼႆၶႃႈၼေႃႈ။ ၵမ်းၶႃႈ ႁဝ်းတေဢဝ်သႂ်ႇၶႃႈ။ ပေႃးဝႃႈႁဝ်းၶူဝ်ႈဢၼ်တီႈမီႇၵီႈမၼ်းပေႃးႁွမ်ယဝ်ႉၼႆၶႃႈၼေႃႈ ၵမ်းႁဝ်းၵေႃႈတေဢဝ်ထူဝ်ႇၼေႃႇမဵတ်ႉမႃးသႂ်ႇၼႆၶႃႈ။ တီႈၸၢႆးမွင်ၶႃႈ ယွၼ်းၼိုင်ႈၶႃႈ။ ႁေယဝ်ႉၵေႃႈ မိူဝ်ႈၵႆႈၼႆႉ ႁဝ်းပႆႇလႆႈသႂ်ႇၵိူဝ်ႁေ ၽွင်ပႃၼႆၶႃႈၼေႃႈ။ ပီႈၸၢႆးမွင်ၵေႃႈ ဢဝ်ၵိူဝ်ၵပ်းၽွင်ပႃမႃးသႂ်ႇၶႃႈ။ ၶူၼ်ႈၼိတ်းၼိတ်းၶႃႈၼေႃႈ။ ၵမ်းပေႃးႁဝ်းဢမ်ႇၶူၼ်ႈၼႆ မၼ်းတေၶႅမ်ႉၼႆၶႃႈ။ ၶူၼ်ႈၵႂႃႇတိၵ်းတိၵ်းၼႆၶႃႈၼေႃႈ။ ၶူၼ်ႈၸူၼ်ဢၼ်တီႈပေႃးထူဝ်ႇၼေႃႇမၼ်းသုၵ်းႁေယဝ်ႉၵေႃႈ သွင်ပေႃးႁႅင်ႈၶႃႈ။ ၼေႃႇမဵတ်ႉၶူဝ်ႈႁဝ်းၵေႃႈ လႆႈသုၵ်းယဝ်ႉ တူဝ်လီငၢမ်းယဝ်ႉၼႆၶႃႈၼေႃႈ။ ၵမ်းႁဝ်းတေၵႂႃႇၶူတ်ႉသႂ်ႇဝၢၼ်ႇသေယဝ်ႉၵေႃႈ ၵႂႃႇၵိၼ်ၶဝ်ႈၸဝ်ႉၸွမ်းၵၼ်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ထူဝ်ႇၼေႃႇမဵတ်ႉၶူဝ်ႈၶႃႈၵေႃႈ ယဝ်ႉတူဝ်ႈလီငၢမ်းယဝ်ႉၶႃႈၼေႃႈ။ မၢင်ၵေႃႉၵေႃႈ ၸိူၵ်ႈၵိၼ်ၸွမ်းၶဝ်ႈၼဵဝ်ၼႆၶႃႈၼေႃႈ၊ မၢင်ၵေႃႉၵေႃႈ ၸိူၵ်ႈၵိၼ်ၸွမ်းၶဝ်ႈၸဝ်ႈၼႆၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၵေႃႈတေၵႂႃႇၵိၼ်ၶဝ်ႈၵၼ်ၵွၼ်ႇၶႃႈ။ ၶႃႈ။ ႁဝ်းမႃးၵိၼ်ထူဝ်ႇၼေႃႇမဵတ်ႉၶူဝ်ႈၸွမ်းၵၼ်ၼႆၶႃႈၼေႃႈ။ တွၼ်ႈတႃႇထူဝ်ႇၼဝ်ႈမဵတ်ႉၶူဝ်ႈႁဝ်း ဝၼ်းမိူဝ်ႈၼႆႉၼႆႉၵေႃႈ လႆႈယဝ်ႉတူဝ်ႈလီငၢမ်းၵႂႃႇယဝ်ႉၼႆၶႃႈၼေႃႈ။ ႁဝ်းၵေႃႈလႆႈၵိၼ်ယဝ်ႉမူတ်းယဝ်ႉၼႆၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ထုၵ်ႇၸႂ်ၵျိူၵ်ႈၸႂ်ၼႆၶႃႈၼေႃႈ ယွၼ်းႁႂ်ႈတဵၵ်းလၢႆႉတဵၵ်းသျႄးပၼ် တၢင်းၽဵတ်ႉ တႆးမူႇတူဝ်ႇၶျႅၼ်ႇၼႄႇၶႃႈ။ ဢေႃႈၶႃႈ ၵေႃႈသင်ဝႃႈပီႈၼွင်ႉၶဝ် တူၺ်းတၢင်းယူႇထုပ်ႉၼႆၵေႃႈ ယႃႇလိုမ်းတဵၵ်းသပ်ႉသၶရၢႆႉပၼ်တၢင်းတႂ်ႈၼႆႉဢိတ်းၼိုင်ႈၶႃႈၼေႃႈ။ လႄႈ တႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈသၢမ်ၵေႃႉၵေႃႈ တေယွၼ်းၵၢပ်ႇၵွၼ်ႇၼေႃႈၶႃႈ။ မႂ်ႇသုင်။